လွင်ႈတၢင်းဢၼ်ႁဵတ်းႁႂ်ႈၼၢင်းယိင်းတူၵ်းလုၵ်ႈလႄႈ လွၵ်းလၢႆးႁႄႉၵင်ႈ။ ၵမ်ႈၼမ် ၼၢင်းယိင်းတေၸၢင်ႈတူၵ်းလုၵ်ႈ ၽွင်းသပ်းတွင်ႉဝႆႉ ၼႂ်းၵႄႈ 1 လိူၼ်ထိုင် 3 လိူၼ်။ ၼၢင်းယိင်းဢၼ်သပ်းတွင်ႉဝႆႉ 5 လိူၼ်ၶိုၼ်ႈၼိူဝ်ၼၼ်ႉသေ တူၵ်းလုၵ်ႈတႄႉၵေႃႈ မီးၵမ်ႈဢေႇၵူၺ်းၼင်ႇၵဝ်ႇ။ လွင်ႈတၢင်းဢၼ်ႁဵတ်းႁႂ်ႈၼၢင်းယိင်းတူၵ်းလုၵ်ႈ။ ၵမ်ႈၼမ် လွင်ႈဢၼ်ႁဵတ်းႁႂ်ႈၼၢင်းယိင်းတူၵ်းလုၵ်ႈၼႆႉ ပဵၼ်ယွၼ်ႉၸိူဝ်ႉၽၼ်း ဢမ်ႇၼၼ်ႁွင်ႉ ၵမ်ႇမၽၼ်း ဢၼ်လုၵ်ႈဢွၼ်ႇလႆႈမႃးတီႈပေႃႈမႄႈၼၼ်ႉ မီးပၼ်ႁႃလႄႈ ငဝ်ႈႁၢၵ်ႈဢၼ်ႁဵတ်းႁႂ်ႈၸိူဝ်ႉၽၼ်းမီးပၼ်ႁႃၼၼ်ႉသမ်ႉ ပဵၼ်ယွၼ်ႉထၢတ်ႈယိၼ်းၼႂ်းတူဝ်လုၵ်ႈဢွၼ်ႇ ႁဵတ်းၵၢၼ်ၽိတ်းပိူင်ႈ လွင်ႈမုၼ်ႈမုၼ်းတီႈသၢႆလီၶွင်လုၵ်ႈဢွၼ်ႇမီးပၼ်ႁႃသေ ႁဵတ်းႁႂ်ႈၵၢၼ်တေႃႉသူင်ႇလိူတ်ႈတီႈၵေႃႉပဵၼ်မႄႈ ၵႂႃႇပၼ်တီႈလုၵ်ႈဢွၼ်ႇလႆႈယၢပ်ႇ။ မၢင်ပွၵ်ႈမၢင်လႂ် လုၵ်ႈဢွၼ်ႇၸၢင်ႈလႆႈႁပ်ႉ ထၢတ်ႈဢၼ်မီးၸိုဝ်ႈဝႃႈ ၶရူဝ်ႇမူဝ်ႇသူမ်း ၽိတ်းပိူင်ႈသေ ႁဵတ်းႁႂ်ႈလွင်ႈမုၼ်ႈမုၼ်းၶိုၼ်ႈယႂ်ႇၶွင်လုၵ်ႈဢွၼ်ႇ ႁဵတ်းၵၢၼ်လူတ်းယွမ်း။ ၵမ်ႈၼမ် တီႈတူၵ်းလုၵ်ႈ ၽွင်းသပ်းတွင်ႉဝႆႉ ၼႂ်းၵႄႈ 1 လိူၼ်ထိုင် 3 လိူၼ်ၼၼ်ႉ ပဵၼ်ယွၼ်ႉလုၵ်ႈဢွၼ်ႇလႆႈႁပ်ႉထၢတ်ႈ ၶရူဝ်ႇမူဝ်ႇသူမ်း ၼႂ်းတူဝ်ၽိတ်းပိူင်ႈ။ ႁူင်းလုၵ်ႈၼၢင်းယိင်းမီးပၼ်ႁႃသေ ၶူင်သၢင်ႈႁူင်းလုၵ်ႈၽိတ်းပိူင်ႈ မီးၼိူဝ်ႉငွၵ်ႈၼိူဝ်ႉလိူဝ်လႄႈ ၸၢင်ႈတိူဝ်ႉၶိုၵ်ႉ လွင်ႈမုၼ်ႈမုၼ်းၶိုၼ်ႈယႂ်ႇၶွင်လုၵ်ႈဢွၼ်ႇသေ ႁဵတ်းႁႂ်ႈတူၵ်းလုၵ်ႈလႆႈ။ ၽွင်းတိုၵ်ႉသပ်းတွင်ႉဝႆႉၼၼ်ႉ ၵၢမ်ႈၼိူဝ်ႉတီႈပၢၵ်ႇမူတ်းလုၵ်ႈဢူၼ်ႈဢွၼ်ႇသေ ႁဵတ်းႁႂ်ႈပၢၵ်ႇမူတ်းလုၵ်ႈပိုတ်ႇဝႆႉ ၵွပ်ႈၼႆလႄႈ ႁဵတ်းႁႂ်ႈတူၵ်းလုၵ်ႈ။ တီႈႁူင်းၶႆႇၼၢင်းယိင်း မီးထူင်ၼမ်ႉလိူင်ၼမ်လႄႈ ႁဵတ်းႁႂ်ႈႁူင်းၶႆႇယႂ်ႇၶိုၼ်ႈႁႅင်းသေ တိူဝ်ႉၶိုၵ်ႉၵၢၼ်ႁဵတ်းၵၢၼ်ၶွင်ႁေႃႇမူၼ်းၼၢင်းယိင်း။ လွင်ႈယူႇသဝ်းၵိၼ်သၢင်ႈလႄႈ ဢၵျၢင်ႉတၢင်းယၢမ်ႈ မိူၼ်ၼင်ႇ လွင်ႈလုၼ်ႇလႅၼ်းယႃႈ လွင်ႈၵိၼ်လဝ်ႈဝႅၵ်ႉလႄႈ လွင်ႈသႂ်ႇတိုဝ်းယႃႈမဝ်းၵမ်ၸိူဝ်းၼႆႉ ပဵၼ်ငဝ်ႈႁၢၵ်ႈဢၼ်ႁဵတ်းႁႂ်ႈတူၵ်းလုၵ်ႈ။ ပဵၼ်ၵူၼ်းၵေႃႉဢၼ်မီးၼမ်ႉၼၵ်းၼမ်ႁႅင်း ဢမ်ႇၼၼ် ၼမ်ႉၼၵ်းလူတ်းႁႅင်း ႁႅင်းၵမ်ႉၶၢမ်ႇတူဝ်လူတ်းယွမ်း ယိပ်းတိူဝ်ႉၺႃးယႃႈဝိူဝ်ႇလႄႈ သႅင်လင်သီ မိူၼ်ၼင်ႇ သႅင်ဢၼ်ဢွၵ်ႇမႃးတီႈၼႃႈၶွမ်းလႄႈ ၾူၼ်း ၸိူဝ်းၼႆႉ။ ၼၢင်းယိင်းဢၼ်တေၸၢင်ႈတူၵ်းလုၵ်ႈၼမ်သေတၢင်ႇၵေႃႉၼၼ်ႉ တေပဵၼ်ၼၢင်းယိင်းဢၼ်မီးဢသၢၵ်ႈ 35 ပီၶိုၼ်ႈၼိူဝ်သေသပ်းတွင်ႉ။ တေပဵၼ်ၼၢင်းယိင်းဢၼ်ယၢမ်ႈတူၵ်းလုၵ်ႈမႃးယဝ်ႉသၢမ်ပွၵ်ႈၶိုၼ်ႈၼိူဝ်။ ပဵၼ်ၵူၼ်းဢၼ်မီးတၢင်းပဵၼ်ၸပ်းတူဝ်ဝႆႉ မိူၼ်ၼင်ႇ တၢင်းပဵၼ်ယဵဝ်ႈဝၢၼ် တၢင်းပဵၼ်ၶေႃးႁွႆ ဢမ်ႇၼၼ်ႁွင်ႉ တၢင်းပဵၼ်ထႆးရွႆး တၢင်းပဵၼ်လိူတ်ႈသုင် တၢင်းပဵၼ်တႆ တၢင်းပဵၼ်ဢေတ်ႉ တၢင်းပဵၼ်ၼၢဝ်ၼူၵ်ႉ တၢင်းပဵၼ်ဢွၵ်ႇမၢၵ်ႇလႅင် တၢင်းပဵၼ်ၵလၢင်ႇ တၢင်းပဵၼ်ၼွင်တီႈၶိုင်ႈၵႃႇ တၢင်းပဵၼ်လွတ်ႇသႆႈလဵၵ်ႉသေ ဢမ်ႇၸၢင်ႈႁပ်ႉသၢၼ်ဢႃႁၢၼ် ႁိုဝ် ၶဝ်ႈၼမ်ႉတၢင်းၵိၼ်လႆႈၼမ် လႄႈ တၢင်းပဵၼ်ဢမ်ႇထုၵ်ႇမႅၼ်ႈၸွမ်း ႁႅင်းၵမ်ႉၶၢမ်ႇတူဝ်ၸဝ်ႈၵဝ်ႇသေ ၸၢင်ႈတိူဝ်ႉၶိုၵ်ႉတီႈ တႆ ပွတ်ႇ ႁူဝ်ၸႂ် ဢွၵ်းဢေႃလႄႈ တၢင်းပဵၼ်သဵၼ်ႈလိူတ်ႈ တၢင်းပဵၼ်ၸိူဝ်းၼႆႉ တေၸၢင်ႈႁဵတ်းႁႂ်ႈတူၵ်းလုၵ်ႈလႆႈ။ ၽၢင်ႁၢင်ႈတၢင်းပဵၼ်ဢၼ်ၼႄဝႃႈ ၼၢင်းယိင်းတေၸၢင်ႈတူၵ်းလုၵ်ႈ မိူၼ်ၼင်ႇ တေၸၢင်ႈမီးၽၢင်ႁၢင်ႈ တွင်ႉၸဵပ်း လင်ၸဵပ်းလႄႈ ၼူၶိုၼ်ႈၶႃ ၸိူဝ်းၼႆႉသေ မီးလူမ်းၼၢဝ်ပႃး။ လိူဝ်သေၼႆႉ တေၸၢင်ႈမီးၽၢင်ႁၢင်ႈ တၢင်းပဵၼ်တူၵ်းၶၢဝ်လႄႈ မီးလိူတ်ႈဢွၵ်ႇမႃးတီႈၶိူင်ႈဢိင်ႇၵႃႇၼၢင်းယိင်း တွင်ႉတေၶဵင်ႈလႄႈ ပႆတၢင်းယၢပ်ႇ လၢတ်ႈၵႂၢမ်းယၢပ်ႇလႄႈ ၼမ်ႉၼၵ်းတေလူတ်းယွမ်းႁႅင်း။ သင်မီးၽၢင်ႁၢင်ႈတၢင်းပဵၼ်ၸိူဝ်းၼႆႉၼႆ ထုၵ်ႇလီၵႂႃႇတိူင်ႇပၢင်မေႃယႃၵမ်းလဵဝ်။ လွင်ႈၵူတ်ႇထတ်းတူၺ်းဝႃႈ ၸွင်ႇတူၵ်းလုၵ်ႈ မီးယူႇႁႃႈလွၵ်းလၢႆး ဢၼ်မေႃယႃတေၵူတ်ႇထတ်းပၼ် တႃႇတေႁူႉလႆႈဝႃႈ တူၵ်းလုၵ်ႈႁိုဝ် ဢမ်ႇတူၵ်းလုၵ်ႈ။ တေထတ်းတူၺ်းဝႃႈ တီႈပၢၵ်ႇမူတ်းလုၵ်ႈၼၢင်းယိင်းၼၼ်ႉ ၸွင်ႇမၼ်းပိုတ်ႇဝႆႉ။ တေၸႂ်ႉထၢတ်ႈမၢၼ်ႇ ဢမ်ႇၼၼ်ႁွင်ႉ ဢႃႇထရႃႇသၢဝ်းသေ ထွမ်ႇတူၺ်းသဵင်ႁူဝ်ၸႂ်လုၵ်ႈဢွၼ်ႇဝႃႈ ၸွင်ႇတိုၵ်ႉတွတ်ႇယူႇ။ သင်ထွမ်ႇတူၺ်းသေ ဢမ်ႇပေႃးလႆႈငိၼ်းသဵင်ၼႆ တေလႆႈမႃးထတ်းတူၺ်း လူၺ်ႈလွၵ်းလၢႆးတၢင်ႇမဵဝ်း ထႅင်ႈဝူင်ႈၼႃႈ။ တေထတ်းတူၺ်းလိူတ်ႈသေ တူၺ်းဝႃႈ ၸွင်ႇႁေႃႇမူၼ်းလူတ်းယွမ်း။ မေႃယႃတေဢဝ်တႅၵ်ႈၼိူင်းၵၼ်ဝႃႈ မိူဝ်ႈပူၼ်ႉမႃးလႄႈ တေႃႈလဵဝ် ၸွင်ႇႁေႃႇမူၼ်းပဵင်းၵၼ်။ တေဢဝ်ၼိူဝ်ႉယိူဝ်ႇတီႈမူတ်းလုၵ်ႈသေ ထတ်းတူၺ်းဝႃႈ ၸွင်ႇတူၵ်းလုၵ်ႈ။ ၼၢင်းယိင်းဢၼ်ယၢမ်ႈတူၵ်းလုၵ်ႈသၢမ်ပွၵ်ႈ ဢမ်ႇၼၼ် သၢမ်ပွၵ်ႈၶိုၼ်ႈၼိူဝ်ၼၼ်ႉ မေႃယႃတေၸႂ်ႉလွၵ်းလၢႆး ထတ်းတူၺ်းထၢတ်ႈၶရူဝ်ႇမူဝ်ႇသူမ်း ၼႂ်းတူဝ်ၵေႃႉဢၼ်ပႃးတွင်ႉလႄႈ ၵေႃႉပဵၼ်ပေႃႈၸဝ်ႈႁိူၼ်းပႃး ဝႃႈလွင်ႈတၢင်းဢၼ်တူၵ်းလုၵ်ႈၼႆႉ ၵဵဝ်ႇလူၺ်ႈထၢတ်ႈၶရူဝ်ႇမူဝ်ႇသူမ်းလႄႈ ထၢတ်ႈယိၼ်းၶွင်ၵေႃႉပဵၼ်မႄႈယူႇႁိုဝ်ၼႆၶႃႈဢေႃႈ။ လွၵ်းလၢႆးယူတ်းယႃတႄႉၵေႃႈ မေႃယႃတေၸႂ်ႉထၢတ်ႈမၢၼ်ႇသေ ထတ်းတူၺ်းတီႈလုပ်ႇၵုမ်ႇၼၢင်းယိင်း။ မေႃယႃတေဢႅၵ်ႉသရေးတူၺ်းတီႈမူတ်းလုၵ်ႈလႄႈ တီႈလွတ်ႇၼမ်ႉ ဢၼ်သူင်ႇၶႆႇၵႂႃႇတီႈႁူင်းၶႆႇၼၢင်းယိင်း။ မေႃယႃတေၸႂ်ႉၵွင်ႈထၢႆႇလဵၵ်ႉလဵၵ်ႉ သႂ်ႇၶဝ်ႈၵႂႃႇတီႈႁူင်းၵိူတ်ႇလုၵ်ႈၼၢင်းယိင်းသေ ထတ်းတူၺ်းတၢင်းၼႂ်းမူတ်းလုၵ်ႈ။ သင်ၸဝ်ႈၵဝ်ႇယၢမ်ႈတူၵ်းလုၵ်ႈသွင်ပွၵ်ႈယဝ်ႉၼႆ ထုၵ်ႇလီလႆႈၸႂ်ႉယႃႈယႃႁႄႉၵင်ႈသၼ်ႇထေႇသေ ၵႂႃႇတိူင်ႇပၢင်မေႃယႃ။ ပေႃးႁူႉဝႃႈ လွင်ႈတၢင်းဢၼ်ႁဵတ်းႁႂ်ႈတူၵ်းလုၵ်ႈၼၼ်ႉ ပဵၼ်သင်ယဝ်ႉၼႆ တေလႆႈယူတ်းယႃ ႁႂ်ႈထုၵ်ႇမႅၼ်ႈ ၵွၼ်ႇတေမီးလုၵ်ႈထႅင်ႈ။ ဝၢႆးသေလူႉလုၵ်ႈယဝ်ႉၼၼ်ႉ ၽၢင်ႁၢင်ႈတၢင်းပဵၼ် ဢၼ်သၢင်ႈပဵၼ်တႄႉၵေႃႈ ၵမ်ႈၼမ် ဝၢႆးသေတူၵ်းလုၵ်ႈယဝ်ႉၼၼ်ႉ တေမီးလိူတ်ႈဢွၵ်ႇတီႈၶိူင်ႈဢိင်ႇၵႃႇ ဢိတ်းဢွတ်းလႄႈ တေမီးလူမ်းၼၢဝ်။ ၵူၺ်းၵႃႈ သင်မီးလိူတ်ႈဢွၵ်ႇၼမ် မီးလူမ်းၼၢဝ်ႁၢဝ်ႈႁႅင်း ၼၢဝ်သၼ်ႇလႄႈ ၸဵပ်းတွင်ႉႁၢဝ်ႈႁႅင်းၼႆ ထုၵ်ႇလီၵႂႃႇႁႃမေႃယႃတီႈႁူင်းယႃၵမ်းလဵဝ်။ ယွၼ်ႉဝႃႈ တေၸၢင်ႈႁဵတ်းႁႂ်ႈ တိတ်းၸပ်းတၢင်းပဵၼ်တၢင်ႇမဵဝ်းလႆႈငၢႆႈ သင်ဢမ်ႇၵႂႃႇယူတ်းယႃ။ လွၵ်းလၢႆးႁႄႉၵင်ႈ ၼင်ႇႁိုဝ်တေဢမ်ႇတူၵ်းလုၵ်ႈ။ ၵမ်ႈၼမ် လွင်ႈတူၵ်းလုၵ်ႈၼႆႉ ပဵၼ်မႃးလူၺ်ႈပၼ်ႁႃလၢႆလၢႆမဵဝ်းလႄႈ ဢမ်ႇၸၢင်ႈႁႄႉၵင်ႈလႆႈ 100% တဵမ်။ ၵွပ်ႈၼႆ သင်မီးၽၢင်ႁၢင်ႈတၢင်းပဵၼ် ဢၼ်ၼႄလႆႈဝႃႈ တေၸၢင်ႈတူၵ်းလုၵ်ႈလႆႈၼႆ ႁႂ်ႈၵႂႃႇၵူတ်ႇထတ်းတီႈမေႃယႃ။ ဝၢႆးသေမေႃယႃၵူတ်ႇထတ်းယဝ်ႉၼၼ်ႉၼႆ မေႃယႃတေလၢတ်ႈၼႄလၢႆးယူတ်းယႃပၼ်လႆႈ။ သင်ၸဝ်ႈၵဝ်ႇပဵၼ်ၵူၼ်းဢမ်ႇမီးႁႅင်း ပဵၼ်ၵူၼ်းဢၼ်ၵႆႉၵႆႉမီးလူမ်းၼၢဝ်ၼႆ ထုၵ်ႇလီႁႂ်ႈမေႃယႃယူတ်းယႃပၼ် ၼင်ႇႁိုဝ်ၸဝ်ႈၵဝ်ႇတေၸၢင်ႈမီးတိုဝ်ႉတၢင်း တေမီးလုၵ်ႈလႆႈထႅင်ႈ။ ထႅင်ႈၽၢႆႇထႅင်ႈတၢင်းၼိုင်ႈတႄႉၵေႃႈ ၵွၼ်ႇတေမီးလုၵ်ႈၼၼ်ႉ ထုၵ်ႇလီတူၺ်းထိုင်ပၢႆးယူႇလီတူဝ်ၵဝ်ႇ ႁႂ်ႈၵႅၼ်ႇၶႅင် မိူၼ်ၼင်ႇ လဵၼ်ႈဢဵၼ်ႁႅင်း ၵူႈဝၼ်း 1 ဝၼ်း 30 ၼႃးထီး ဢမ်ႇၼၼ် 1 ၸူဝ်ႈမူင်း။ ၵိၼ်ၶဝ်ႈၼမ်ႉတၢင်းၵိၼ် ဢၼ်မီးသၢၼ်ဢႃႇႁႃႇရ မိူၼ်ၼင်ႇ ၽၵ်းယိူဝ်ႈၼၢင်းၶဵဝ် ၽၵ်းၶူမ် ၽၵ်းၵၢတ်ႇမွၵ်ႇၶဵဝ်လႄႈ ၽၵ်းၶၼႃႉ မၢၵ်ႇသွၵ်ႉ မၢၵ်ႇသတေႃႇပႄႇရီႇ မဵတ်ႉထူဝ်ႇ မဵတ်ႉမၢၵ်ႇဝေႃးၼတ်ႉ။ တေလႆႈၵိၼ်ပၼ်တၢင်းၵိၼ်ဢၼ်မီးထၢတ်ႈၵႄႇသီႇယမ်ႇ မိူၼ်ၼင်ႇ ၵိၼ်ပၼ်ၼမ်ႉၼူမ်း 1 ဝၼ်း 1 ၵႅဝ်ႈ ၼူမ်းဝူဝ်းၵေႃႈလႆႈ ၼူမ်းထူဝ်ႇၵေႃႈလႆႈ ၼူမ်းမၢၵ်ႇဝေႃးၼတ်ႉၵေႃႈလႆႈ ဢမ်ႇၼၼ် ၵိၼ်ပၼ်ၼမ်ႉမၢၵ်ႇမႆႉ ဢၼ်မီးထၢတ်ႈၵႄႇသီႇယမ်ႇၵေႃႈလႆႈ။ လိူဝ်သေၼႆႉ ၵိၼ်ပၼ်ၼမ်ႉၼူမ်းသူမ်ႈ ဢမ်ႇၼၼ် ႁွင်ႉယူဝ်ႇၵိူတ်ႉ ၵိၼ်ပၼ် 1 ဝၼ်း 1 ၵႅဝ်ႈမိူၼ်ၵၼ်။ ၶႂ်ႈသႂ်ႇလေႃးမၢၵ်ႇမႆႉသေ ၵိၼ်ၵေႃႈလႆႈ။ တၢင်းၵိၼ်ဢၼ်မီးထၢတ်ႈပရူဝ်ႇတိၼ်း မိူၼ်ၼင်ႇ ပႃလႄႈ ၼမ်ႉမၼ်းပႃ ၼိူဝ်ႉၵႆႇ ၼိူဝ်ႉဝူဝ်းလႄႈ ထူဝ်ႇလမ်။ သင်ပဵၼ်လႆႈ ၽွင်းၵိၼ်ၶဝ်ႈၼႂ်ၼၼ်ႉ တူမ်ႈထူဝ်ႇၵိၼ်မွၵ်ႈဝၢၼ်ႇလဵၵ်ႉလဵၵ်ႉပႃးလႄႈ ႁႂ်ႈလူတ်းယွမ်းလွင်ႈၵိၼ်ၵိူဝ်ဝၢၼ် ဢမ်ႇၼၼ် ၼမ်ႉတၢၼ်။ ယႃႇႁႂ်ႈတူဝ်ၵဝ်ႇမီးၼမ်ႉၼၵ်းၼမ်ပူၼ်ႉ ဢမ်ႇၼၼ် ၼမ်ႉၼၵ်းလူတ်းယွမ်းႁႅင်း ၵွၼ်ႇတေမီးလုၵ်ႈလႄႈ ၽွင်းမီးလုၵ်ႈ။ တေလႆႈၽၢင်ႉလွင်ႈတိတ်းၸပ်းတၢင်းပဵၼ်ဢွၵ်ႇမၢၵ်ႇလႅင် ဢမ်ႇၼၼ် ႁွင်ႉတၢင်းပဵၼ်ႁၢတ်ႇ။ တေလႆႈငိူင်ႉဝႄႈလွင်ႈလုတ်ႈလႅၼ်ယႃႈ ၵိၼ်လဝ်ႈလႄႈ ယႃႈမဝ်းၵမ်။ တေလႆႈငိူင်ႉဝႄႈ တၢင်းၵိၼ်ဢၼ်မီးထၢတ်ႈၵႃႇၾေးဢိၼ်း မိူၼ်ၼင်ႇ ၼမ်ႉၵႃႇၾီႇ ၼမ်ႉၼဵင်ႈ ၼမ်ႉဢၼ်မီးထၢတ်ႈၵႅတ်ႉသ် ၸိူဝ်းၼႆႉ။